မႂ်ႇသုင် ပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းႁဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၸုမ်းပၵ်းတႃပႂ်ႉတူၺ်းသုၼ်ႇလႆႈသုၼ်ႇပဵၼ်ၵူၼ်း HRW ပၼ်ၾၢင်ႉႁႂ်ႈၸပၢၼ်ႇၵိုတ်းယိုတ်းလွင်ႈပၼ်ပၢင်သွၼ်တပ်ႉသိုၵ်းမၢၼ်ႈ။ မိူဝ်ႈဝၼ်းထီႉ 20 လိူၼ်တီႇသႅမ်ႇပႃႇ ပီ 2021 လိူၼ်ၸဵင်လွင်ႈ 2 ၶမ်ႈ ပီတႆး 2116 ၼီႈ ၸုမ်းပၵ်းတႃပႂ်ႉတူၺ်းသုၼ်ႇလႆႈသုၼ်ႇပဵၼ်ၵူၼ်း ပၼ်ၾၢင်ႉမိူင်းၸပၢၼ်ႇ ဢၼ်ႁပ်ႉၵူၼ်းသိုၵ်းမၢၼ်ႈ ၶိုၼ်ႈပၼ်ပၢင်သွၼ်ၵၢၼ်သိုၵ်းၼႂ်းမိူင်းၸပၢၼ်ႇၼၼ်ႉ ႁႂ်ႈလႆႈၵိုတ်းယိုတ်းပႅတ်ႈတင်းမူတ်းၼႆၶႃႈ။ ၼႂ်းလိၵ်ႈဢၼ်ၸုမ်းပၵ်းတႃပႂ်ႉတူၺ်းသုၼ်ႇလႆႈသုၼ်ႇပဵၼ်ၵူၼ်း တုၵ်းယွၼ်းပၼ်ၾၢင်ႉမိူင်းၸပၢၼ်ႇဝႆႉၼၼ်ႉ ပႃးဝႆႉဝႃႈ ၽူႈမီးၸၼ်ႉႁွင်ႈၵၢၼ်ၽၢႆႇၵႅတ်ႇၶႄမိူင်းၸပၢၼ်ႇၵေႃႉၼိုင်ႈလၢတ်ႈဝႃႈ တေႃႇထိုင်ဝၼ်းထီႉ 10 လိူၼ်တီႇသႅမ်ႇပႃႇ ပီ 2021 ၼႆႉ ၸပၢၼ်ႇယင်းတိုၵ်ႉႁပ်ႉၵူၼ်းသိုၵ်းမၢၼ်ႈပႅတ်ႇၵေႃႉ ၶဝ်ႈႁဵၼ်းတီႈၸၼ်ႉၸွမ်ၽၢႆႇၵႅတ်ႇၶႄမိူင်းၸပၢၼ်ႇ။ ၼႂ်းၵၢၼ်ႁဵၼ်းၼၼ်ႉ သိုၵ်းမၢၼ်ႈလႆႈႁဵၼ်းၽၢႆႇၵၢၼ်သိုၵ်း လၢႆးတမ်းဝၢင်းၵၢၼ်တိုၵ်း ၵၢၼ်သိုၵ်းသေဢမ်ႇၵႃး လႆႈႁဵၼ်းပႃးၽၢႆႇၶိူင်ႈယိပ်းၵွင်ႈၵၢင်ႇၸိူဝ်းၼႆႉပႃးၼႆယဝ်ႉ။ ၽူႈၵုမ်းၸတ်းၵၢၼ်ၸုမ်းပၵ်းတႃပႂ်ႉတူၺ်းသုၼ်ႇလႆႈသုၼ်ႇပဵၼ်ၵူၼ်းၼႂ်းတွၼ်ႈဢေးသျႃးၼႆႉလၢတ်ႈဝႃႈ ၼႂ်းၽွင်းယၢမ်းသိုၵ်းမၢၼ်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ရႃႇၸဝၢတ်ႈၼိူဝ်ၵူၼ်းမိူင်းယူႇၼႆႉ ၸပၢၼ်ႇသမ်ႉႁပ်ႉၵူၼ်းသိုၵ်းမၢၼ်ႈလၢႆလၢႆၵေႃႉ ၶဝ်ႈႁဵၼ်းထိုင်ၼႂ်းၸၼ်ႉၸွမ်ၸိူင်ႉၼႆၼႆႉ ဢမ်ႇထုၵ်ႇလီပဵၼ်သေဢိတ်း။ ၶႂ်ႈႁႂ်ႈလူင်ပွင်ၸိုင်ႈၸပၢၼ်ႇ ၵိုတ်းယိုတ်းပႅတ်ႈ လွင်ႈၵပ်းသိုပ်ႇၵပ်းသၢၼ်ၵၼ်တင်းတပ်ႉသိုၵ်းတင်းမူတ်းၼႆ ပၼ်ၾၢင်ႉဝႆႉၼင်ႇၼႆ။ မိူင်းၸပၢၼ်ႇႁပ်ႉသိုၵ်းမၢၼ်ႈၶဝ်ႈႁဵၼ်းတီႈၸၼ်ႉၸွမ်ၽၢႆႇၵၢၼ်သိုၵ်းၼႂ်းမိူင်းၸပၢၼ်ႇၼႆႉ တေလႆႈဝႃႈတႄႇၸဵမ်မိူဝ်ႈပီ 2015 ပူၼ်ႉမႃးၼၼ်ႉယဝ်ႉသေ ဢၼ်ႁပ်ႉၶဝ်ႈႁဵၼ်းၼႆႉၵေႃႈ ၸွမ်းၼင်ႇမၢႆမီႈၸပၢၼ်ႇမီးဝႆႉ ၽၢႆႇတႂ်ႈႁွင်ႈၵၢၼ်ၽၢႆႇၵႅတ်ႇၶႄသေ ႁပ်ႉလုၵ်ႈႁဵၼ်းၼွၵ်ႈမိူင်းၼႆယဝ်ႉ။ ယိူင်းဢၢၼ်းတႄႉ ၼင်ႇႁိုဝ်ၵၢၼ်ၵပ်းသိုပ်ႇၼႂ်းၵႄႈၵၢင်တပ်ႉသိုၵ်းၼွၵ်ႈမိူင်း ဢၼ်ၶဝ်ႈၵႂႃႇႁဵၼ်းတီႈမိူင်းၸပၢၼ်ႇလႄႈ တပ်ႉသိုၵ်းၸပၢၼ်ႇ ပေႃးတေမီးလွင်ႈၸမ်ၸႂ်ၵၼ် လွင်ႈယုမ်ႇယမ်ၵၼ် တိူဝ်းလိူဝ်ၶိုၼ်ႈမႃး။ ၵူၺ်းၵႃႈ တပ်ႉသိုၵ်းဢၼ်ၶဝ်ႈၵႂႃႇႁဵၼ်းၼၼ်ႉ တေလႆႈယူႇၽၢႆႇတႂ်ႈလူင်ပွင်ၸိုင်ႈၵူၼ်းမိူင်းၼႆလႄႈ လွင်ႈဢၼ်ႁပ်ႉသိုၵ်းမၢၼ်ႈၶဝ်ႈႁဵၼ်းၼႂ်းမိူင်းၸပၢၼ်ႇၼႆႉ ယူႇတီႈၸပၢၼ်ႇ တေၶိုၼ်းမူၼ်ႈမႄးၵႂႃႇပႃးယူႇဝႃႈၼႆ။ ဢူၺ်းလီမိူင်းၸပၢၼ်ႇ မိူၼ်ၼင်ႇမိူင်းဢေႃးသတြေးလီးယႃးတႄႉ ယွၼ်ႉသိုၵ်းမၢၼ်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း ပိုတ်းယိုဝ်းၵူၼ်းမိူင်း ၸုတ်ႇၽဝ်ႁိူၼ်းယေးၵူၼ်းမိူင်းလႄႈ တႄႇဢဝ်လိူၼ်မၢတ်ႉၶျ် 2021 ၼႆႉမႃး ဢေႃးသတြေးလီးယႃး တတ်းၶၢတ်ႇၵိုတ်းယင်ႉဝႆႉ ၵၢၼ်ၵပ်းသိုပ်ႇၵၼ်တင်းတပ်ႉသိုၵ်းမၢၼ်ႈၼႆယဝ်ႉ။ ယွၼ်ႉၼၼ်လႄႈ ၸုမ်းပၵ်းတႃပႂ်ႉတူၺ်းသုၼ်ႇလႆႈသုၼ်ႇပဵၼ်ၵူၼ်း တိုၵ်းသူၼ်းၸပၢၼ်ႇဝႆႉဝႃႈ ထုၵ်ႇလီၵိုတ်းယိုတ်း ၵၢၼ်ႁပ်ႉသိုၵ်းမၢၼ်ႈၶဝ်ႈႁဵၼ်းၼႂ်းမိူင်း ၼင်ႇႁိုဝ်ပေႃးတေပဵၼ်ၵၢၼ်ၼႄၽၢင်ႁၢင်ႈဝႃႈ ဢမ်ႇပၼ်ႁႅင်းလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းလႄႈ ထုၵ်ႇလီႁဵတ်းမိူၼ်ၼင်ႇမိူင်းဢေႃးသတြေးလီးယႃး တတ်းၶၢတ်ႇၵၢၼ်ၵပ်းသိုပ်ႇၵၼ်တင်းတပ်ႉသိုၵ်းမၢၼ်ႈၼႆယဝ်ႉ။ ယိၼ်းၸူမ်းပီႈၼွင်ႉၽူႈပၼ်ႁႅင်းတႆးလွတ်ႈလႅဝ်းႁဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။